ၶလိပ်ႉၼႆႉတႄႉၵေႃႈ ႁုပ်ႈဢဝ်ၼမ်ႉၵတ်ႉတၢင်းၶႅၼ်ႇမႃးဝႆႉၼႂ်းၶလိပ်ႉၼႆႉၼႆၶႃႈဝႃႈၼႆ။ ဝၢဝ်း တႃမိုဝ်းလဵၵ်း။ ဢူဝ်ႈ ၼႆႉၵေႃႈ ၼမ်ႉၵတ်ႉတၢင်းၶႅၼ်ႇ ၶၢႆၶွင်။ ဝၢဝ်း ဝၢဝ်း ယၢမ်ႈပႆႇတူၵ်းၶမ်း ပေႃးဝၢဝ်းလႄႈ ႁဝ်းတႄႉ။ မၼ်းသုတ်းယွတ်ႈ။ ၼႆၶႃႈလူး။ ဝၢဝ်း ၽႂ်မီးၼမ်ႉၵတ်ႉၸိူင်ႉၵေႃႈ သူင်ႇမႃးၼႄၽွင်ႈလႆႈၶႃႈၼေႃႈ။ ဝၢဝ်း လွင်ႈႁၢႆ။ ဢဝ် ဢဝ် မၼ်းၽႃႇႁႂ်ႈသွင်ဢၼ်ၸႂ်ႈႁႃႉတေႃႇ။ ဢဝ် ဝႆးပီႈၸႃႉ။ လၢႆးၶပ်းလူတ်ႉၶပ်းၵႃးၼႆၵူၺ်းၼႃႇ။ ဢၼ်ၼႆႉတႄႉ မဝ်ၶႃႈယဝ်ႉၼႃႇ မၼ်းၸႂ်ႈႁဵတ်းလၢႆးဝႃႈၼႃႇ။ ႁႃႉ ႁႃႉ ဝၢဝ်း ဝၢဝ်း တၢင်းလႂ်တေဢမ်ႇႁူႉ။ ယႃႇမွၵ်ႇၼႃႇ ဝႃႈတေၶဝ်ႈၼႂ်းၼၼ်ႉ ႁဵတ်းတႄႉ။ ဢူဝ်ႈ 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 ႁႃႉ ဝၢဝ်း သီႇ ႁႃႈ ယဝ်ႉၵေႃႈ ႁူၵ်း ၸဵတ်း ဝၢဝ်း ၸဵတ်းၵေႃႉ။ မၼ်းတေဢၢပ်ႇၼမ်ႉၶႅင်ၼႆၵေႃႈ ဢၢပ်ႇၼမ်ႉမူၺ်။ ဢေႃႈ လူႇ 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 လူႇ။ ပိူၼ်ႈဢဝ်မိုဝ်းႁဝ်းတိၼ် တၢင်းမႅၼ်ႈၼၼ်ႉလႄႈ ပုင်း ပီႈၸႃႉ ႁႃႉ ဢူဝ်းႁူဝ်း ထၢင်ႇဝႃႈမီးၼႂ်းၸိူင်းၵႂႃႇ တူၺ်းလႄႈ ၼႆႉၼႃႇ ဝႃႈ ယဝ်ႉ ဝႃႈ ပေႃးတူၵ်းတႄႉ ႁၢင်ႈလီပီႈၸႃႉ။ ၼႆႉတႄႉၵေႃႈ ၼမ်ႉၵတ်ႉၽႂ်ၼမ်ႉၵတ်ႉမၼ်းၶႃႈၼေႃႈ၊ ယႃႇယိူင်ႈၵၼ်ၼေႃႈၶႃႈၼေႃႈ၊ ပေႃးဢမ်ႇလႅပ်ႈပဵၼ်လႆႈတႄႉတႄႉၼေႃႈ။ ယွၼ်ႉပိူဝ်ႈမၢင်ဢၼ်ၵေႃႈ မၼ်းမီးၽေး၊ မၢင်ဢၼ်တႄႉၵေႃႈ ယိူင်ႈလႆႈၵေႃႈ ဢိင်ဢဝ်ၶႃႈ ၼႆႉ။ ဝၢဝ်း ၼႆႉတႄႉလႄႈဝႃႈ မၢၵ်ႇႁႅင်းၶႅၼ်ၼႆႉ ယႂ်ႇပီႈၸႂ်ၼႆႉ ၶိုၼ်ႈသုတ်းသုတ်း။ ဝၢဝ်း ၼွင်ႉမႃၵတ်းၶႅၼ်ႇ။ ဝၢဝ်း ဝႆးယဝ်ႉၵေႃႈ ပိုပ်ႉ လိူဝ်လုၵ်ႈၼိုင်ႈ ထၢင်ႇပၢႆငၢႆႈၼႆလႄႈ ဝႃႈ ၸႂ်ႈတီႈႁႃႉဝႃႈ။ ဝၢဝ်း လႆႈဝႃႈၶႅၼ်ႇပီႈၸႃႉ။ ဢႃႇႁႃႇ လႆႈသုင်သေပိူၼ်ႈၼႆဝႃႈၼႆ မၼ်းၼႆႉၵေႃႈ ပတ်ႉထႅင်ႈ။ ဢဝ် ဢၼ်ၼႆႉၵေႃႈ သုမ်းသုင်ၵႂႃႇထႅင်ႈ။ လႆႈၵဵပ်းသၢႆယၢင် ၽူႈယိင်းၵေႃႈ ၼႆႉၼႃႇ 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 ၼႆႉၼႃႇ။ ဢူဝ်း ဢူဝ်း ယူႇၵေႃႈပဵၼ် ဢဝ်ပဵၼ်ထမ်ႈပွင်ႇပျေႃႇ။ ဝၢဝ်း မိူဝ်ႈႁိုင် ပီႈမေႃႁဵတ်းဝႃႈ။ ဝၢဝ်း ၼိၼ်ႇၸႃႇ ဢၼ်ပိူၼ်ႈဝႃႈၵၼ်ၼႆႉ ထၢင်ႇတႄႉ။ ပဵၼ်မၢၵ်ႇဢုတ်ႇပႅတ်ႈဢႃႈ။ ပဵၼ်မၢၵ်ႇႁိၼ်ၼႆႉၵေႃႈလႆႈ မၢၵ်ႇဢုတ်ႇ။ ဢိူဝ်ႈ ပိူၼ်ႈၼႆႉႁဵတ်းၼိူဝ်လိၼ်ႁဝ်းၼႆႉ ႁဵတ်းၼႂ်းၼမ်ႉလူင်။ ယႃႇမွၵ်ႇၼႃႈ။ ဢဝ် ဢၼ်ၼႆႉပဵၼ်တရူၼ်းၼႃႇ ပဵၼ်ၶိူင်ႈမိၼ်ၼႃႇ ဢမ်ႇႁူႉလႆႈတႄႉ။ ဢေႃႈ ၶိူင်ႈမိၼ်ၶႃႈၼေႃႈ။ ၶိူင်ႈမိၼ်ၵူၼ်းၶီႇၵေႃႉလဵဝ်။ လူတ်ႉလေႃႉလဵဝ် ဢၼ်ပိူၼ်ႈဝႃႈၼႆႉၼႃႇ။ ဝၢဝ်း ဢိူဝ်ႈ တူၺ်းမိူၼ်ဝႃႈ ၼႂ်းၵၢင် ဢမ်ႇတူင်ႉၼိုင်။ ၸႂ်သီမႂ်ႇ လပ်းတႃႁေႁဵတ်း ႁႂ်ႈမၼ်းၶဝ်ႈၼႂ်းႁူးၼၼ်ႉလႄႈ။ ဝၢဝ်း ဢိူဝ်ႈ ၸိူင်ႉၼႆတႄႉ ဢမ်ႇပေႃးၶႂ်ႈႁတ်းလဵၼ်ႈဝႃႈ။ သမ်ႉလူဝ်ႇႁႅင်း သမ်ႉလူဝ်ႇမႅၼ်ႈထႅင်ႈဢိတ်းၵွၼ်ႇ။ Oh my God. ႁႃႉ ဝၢဝ်း မိူၼ်မီးလူဝ်ႇဝႆႉလႃႇ။ ဢီႈဝႃႈ ဢူဝ်း ၼႆႉ ဢဝ်ၶျွၵ်ႉၵူဝ်ႇလႅတ်ႉ ႁဵတ်းလၢႆလၢႆၶႃႈၼေႃႈ။ ဝၢဝ်း မိူၼ်ၼၼ်တႄႉယဝ်ႉဝႃႈ လဵၼ်ႈဢဝ်ၵေႃႈ ၵိၼ်လႆႈမၼ်းလဵဝ်။ ဝၢဝ်း ယိင်းသၢဝ်ဢၼ်ၵတ်ႉၶႅၼ်ႇလိူဝ်သေပိူၼ်ႈ လၢႆးၶီႇသပိၼ်းၼၼ်ႉၼႆႉၼေႃႈ ႁဵတ်းႁွတ်ႈလူင်းၵႂႃႇၵူႈမဵဝ်း။ ဢူၺ်း မၢင်ဢၼ်ၵေႃႈ ၼႃႇလီႇၵူဝ်ႇ မၢင်ဢၼ်ၵေႃႈ သမ်ႉလီယိူင်ႈ ဢၼ်လီယိူင်ႈၵေႃႈယိူင်ႈ ဢၼ်လီယိူင်ႈၵေႃႈ ယႃႇပေယိူင်ႈၶႃႈၼေႃႈ ပီႈၼွင်ႉၶဝ်ၼေႃႈ။ တွၼ်ႈတႃႇၶလိပ်ႉႁဝ်းဝၼ်းမိူဝ်ႈၼႆႉတႄႉၵေႃႈ မီးမွၵ်ႈၼႆႉၵူၺ်းၶႃႈၼေႃႈ။ ပေႃးဝႃႈၽႂ်လႆႈၸႂ်ၼႆၵေႃႈ ၽၢၵ်ႇပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈၽွင်ႈၵၼ်ၼေႃႈ။ ယဝ်ႉၵေႃႈ ႁူပ်ႉထူပ်းၵၼ်ၶလိပ်ႉမႂ်ႇၶႃႈ ပီႈၼွင်ႉၶဝ်။ တွၼ်ႈတႃႇၶလိပ်ႉၼႆႉတႄႉၵေႃႈ မွၵ်ႈၼႆႉၵူၺ်းၵွၼ်ႇၶႃႈ။ မႂ်ႇသုင်ၶႃႈ။